ၵၢင်ၶိုၼ်းလႆႈယိၼ်းသဵင်ႁွင်ႉ ႁၢမ်ႈၶၢၼ်ႁႃႉ ထွမ်ႇတၢင်းၼႆႉၶႃႈ။ တွၼ်ႈတႃႇႁိူၼ်းၼႂ်းၵၢပ်ႈပၢၼ်မိူဝ်ႈၵွၼ်ႇၼႆႉ တီႈယင်းဢမ်ႇပႆႇမီးၾႆးၾႃႉၸႂ်ႉလႆႈငၢႆႈငၢႆႈ မိူၼ်ၵၢပ်ႈပၢၼ်မႂ်ႇၵူႈဝၼ်းၼႆႉၼႃႇ။ ပေႃးဝႃႈ ၶမ်ႈလပ်းသိင်ႇၸွမ်းႁွမ်းယဝ်ႉၼႆ ၶမ်ႈလပ်းသိင်ႇလူင်းယဝ်ႉၼႆ ႁင်းၽႂ်ႁင်းမၼ်း တိုၼ်းတေမွတ်ႇၾႆးတဵၼ်းႁေ မွတ်ႇၾႆး။ ၵူၼ်းမိူဝ်ႈၵွၼ်ႇၸိုင်ဝႃႈ ပေႃးဢိုတ်းၽၵ်းတူပိၵ်ႉၾႆးယဝ်ႉၼႆ မွတ်ႇၾႆးယဝ်ႉၼႆ မီးသဵင်ၵူၼ်းမႃးႁွင်ႉႁဝ်း ႁႂ်ႈႁဝ်းယူႇတဵတ်ႈတဵတ်ႈဝႆႉၼႆၶႃႈ။ ၵွပ်ႈၼၼ်ၼႃႇ ပဵၼ်သဵင်ၶွင်ဝိၺ်ႇၺၢၼ်ႇၶႂၼ်ငဝ်း ၸၢင်ႈတေမႃးလွၵ်ႇမႃးလွၼ်ၵေႃႈ ပဵၼ်ၵႂႃႇလႆႈ။ ၵူၺ်းပေႃးတေတူၺ်းၵၼ်ႁႂ်ႈလိုၵ်ႉလူင်းၵႂႃႇထႅင်ႈၼႆ တေပဵၼ်ၵၢၼ်ၵႅတ်ႇၶႄႁႄႉၵင်ႈ ဢွၵ်ႇပူၼ်ႉတမ်းတီႈ ၽူႈလၵ်ႉၵူၼ်းၸူၼ် ၽူႈၸူၼ်ၽူႈလၵ်ႉၶဝ်တင်းသဵင်ႈ ဢၼ်တေမႃးၶဝ်ႈႁေႃၶဝ်ႈႁိူၼ်းႁဝ်း ၼႂ်းယၢမ်းၶမ်ႈၶိုၼ်းၵေႃႈ တေပဵၼ်ၵႂႃႇလႆႈ။ ၵွပ်ႈဝႃႈၼႃႇႁႃႉ ၽူႈလၵ်ႉၵူၼ်းၸူၼ်ၼၼ်ႉၼႃႇ ၸၢင်ႈတေမီးပရိယႄႇမၢၼ်ႇယႃႇ လၢႆပိူင်လၢႆမဵဝ်းၶႃႈ။ မၢင်ၵေႃႉၵေႃႈဝႃႈ ပေႃးမီးသဵင်ႁွင်ႉယဝ်ႉၼႆ ယင်းၶၢၼ်ႁပ်ႉ တေႁဵတ်းႁႂ်ႈဝိၺ်ႇၺၢၼ်ႇၼၼ်ႉၼႃႇ ၶဝ်ႈမႃးယူႇၼႂ်းႁေႃၼႂ်းႁိူၼ်းႁဝ်းလႆႈၼႆၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။